မႂ်ႇသုင် ၼႂ်းဝၼ်းထီႉ 15 2 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆႉၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈမႄႈၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်လၢႆႁူဝ်ၶေႃႈသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ၵွပ်ႈပိူဝ်ႈသင်လႄႈၼႆ ၼႂ်းၵၢၼ်ၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼၼ်ႉၼႆၵေႃႈ မိူဝ်ႈလဵဝ်ပဵၼ်ဢၼ်ယဵၼ်ဝႆႉ လႄႈ ဢၼ်တီႈပီႈၼွင်ႉၶဝ် ၶႂ်ႈထွမ်ႇၶႂ်ႈငိၼ်းၼၼ်ႉၵေႃႈ တေပဵၼ်ၶၢဝ်ႇ မိူင်းတႆးပွတ်းႁွင်ႇႁဝ်းၶႃႈ ဢၼ်တီႈသိုၵ်းၵူဝ်းၵၢင်ႉ MNDAA ၶဝ် ၺွပ်းၵူၼ်းဝၢၼ်ႈၸေႊ ထုင်ႉၼမ်ႉပွင်ႇ တူင်ႇဝဵင်းလႃႈသဵဝ်ႈႁဝ်းၶႃႈၵႂႃႇၼၼ်ႉ ၼႆၶႃႈၼေႃႈ။ 37 ၵေႃႉ ပွႆႇပၼ် 29 ၵေႃႉ။ ယွၼ်းၼွမ်းၶႃႈၼေႃႈ။ ပွႆႇပၼ်မႃးၶိုၼ်း လၢႆၵေႃႉၶႃႈၼၼ်ႉ။ ယဝ်ႉၵေႃႈ မိူဝ်ႈၼႂ်းဝၼ်းထီႉ 13 မိူဝ်ႈၼႂ်းဝၼ်းထီႉ 13 2 လိူၼ်ၼၼ်ႉၵေႃႈ ပွႆႇမႃးပၼ်ထႅင်ႈသီႇၵေႃႉ ၵိုတ်းဝႆႉထႅင်ႈႁႃႈၵေႃႉၶႃႈ။ ၵူၺ်းၵႃႈ ဢၼ် SSPP ၶဝ်လၢတ်ႈဝႃႈ တႃႇတေၸွႆႈထႅမ်ၵူၼ်းမိူင်း ဢၼ်ထုၵ်ႇသိုၵ်းၵူဝ်းၵၢင်ႉ တီႉၺွပ်းၵႂႃႇၼၼ်ႉ သိုၵ်းၵူဝ်းၵၢင်ႉ တိုၼ်းတေလႆႈပွႆႇပၼ်ဝႆးဝႆးၼႆ။ ဢၼ်ၼႆႉ ၼႂ်းဝၼ်းမိူဝ်ႈၼႆႉ ဢၼ် SSPP ႁဝ်းၶႃႈ ႁႂ်ႈၶဝ်ပွႆႇပၼ်ဝႆးဝႆးၼၼ်ႉၼႆႉ ၼႂ်းၵူၼ်းထႅင်ႈႁႃႈၵေႃႉၼၼ်ႉ တေပွႆႇပၼ် ၼႂ်းဝၼ်းထီႉၵႃႈႁိုဝ် လႄႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶဝ် လိူတ်ႇမႆႈတၢၼ်ႇႁိုဝ်ၼႆ တွင်ႈႁူႉၶႃႈၼႄႇ။ ပေႃးပဵၼ်တႆးႁဝ်းၼင်ႇၵၼ်တႄႉ မိူၼ်ၸိူင်ႉၼင်ႇ ၺွပ်းလႆႈသိုၵ်းတႆးႁဝ်းၼင်ႇၵၼ် ပေႃးတၢၼ်ႇတေဝႃႈ ပဵၼ်ဢမ်ႇၸႂ်ႈၵူၼ်းၸၢဝ်းၶိူဝ်းလဵဝ်ၵၼ် တႃႇတေမွပ်ႈဢၢပ်ႈၵေႃႈ လူဝ်ႇလႆႈႁႂ်ႈမီးၵူၼ်းၵၢင် လူဝ်ႇလႆႈႁႂ်ႈမီးၵူၼ်းႁူႉႁၼ်ၸွမ်း။ ၵမ်းၼႆႉ ဢၼ် SSPP ႁဝ်းၶႃႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ တုၵ်းယွၼ်းပၼ်ႁႂ်ႈသိုၵ်းၵူဝ်းၵၢင်ႉပွႆႇပၼ် လႄႈ ယႃႇႁႂ်ႈမီး လွင်ႈတၢင်းဢၼ်တေလႆႈၸႂ်ႉႁႅင်းသိုၵ်းလႄႈ ၸႂ်ႉဢႃႇၼႃႇမႃးၵွင်ႈတေႃႇၵၼ်ၼႆႉ ဢၼ်ၼႆႉပဵၼ်ၸဝ်ႈသိုၵ်းလူင်ၽူင်းႁၢၼ် လႆႈလၢတ်ႈၵႂႃႇၼႂ်းၶၢဝ်ႇ ၽူႈတွႆႇႁွၵ်ႈၶဝ်တႅမ်ႈတၢင်ႇဝႆႉၼႂ်းဝၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ၽိုၼ်လိၵ်ႈတႄႉ ၵဝ်ၶႃႈၸၢႆးဝၼ်းလႆႈႁၼ်ၶႃႈ။ ၼႂ်းယၢမ်းဝၼ်းမိူဝ်ႈလဵဝ်ၼႆႉၼႆႉ ပေႃႈမႄႈပီႈၼွင်ႉၵူၼ်းမိူင်း ၸႂ်ယႂ်ႇၽႂ်ၶႃႈလႃႇၼႆ ႁဝ်းမီးသိုၵ်းတႆးယူႇၼႂ်းမိူင်းတႆးပွတ်းႁွင်ႇၼႆႉ ႁဵတ်းသင်လႄႈ ႁဝ်းဢမ်ႇၸႂ်ယႂ်ႇလႆႈၶႃႈလႃႇ။ ႁဵတ်းသင်သေ သိုၵ်းတႆးႁဝ်းၶႃႈၸုမ်းၼႆႉ ဢမ်ႇၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႆႈလႃႇ။ ႁဵတ်းသင်လႄႈ သိုၵ်းတႆးၸုမ်းၼႆႉ ဢမ်ႇတူၺ်းႁၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇတူၺ်းႁၼ်တၢင်းတုၵ်ႉၶ တၢင်းယၢပ်ႇၽိုတ်ႇ ပေႃႈမႄႈပီႈၼွင်ႉၵူၼ်းမိူင်းလႃႇ။ ဢၼ်တီႈၵူၼ်းဝၢၼ်ႈၵူၼ်းမိူင်းၶဝ်ႁဵတ်းယူႇၼၼ်ႉၼႆႉ ႁႄႉႁၢမ်ႈၽႅၼ်ႇလိၼ် ႁႄႉႁၢမ်ႈၶူဝ်းၶွင် ပူႇမွၼ်ႇၼၢႆးယႃႈႁဝ်းၶဝ် ၶဝ်ဢမ်ႇလႆႈဝႅၵ်ႇၵွင်ႈႁေ ႁႃၵိၼ် မိူၼ်ၸိူင်ႉသူဢဝ်ၶေႃႈဢၢင်ႈဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈ ႁဵတ်းၵၢၼ်လုၵ်ႉၽိုၼ်ႉ ႁဵတ်းၵၢၼ်တႃႇၵူၼ်းတင်းၼမ် ႁဵတ်းၵၢၼ်တႃႇၵူၼ်းတင်းၼမ် ဢၼ်ဝႃႈၼၼ်ႉၼႃႇ ဢၼ်ဝႃႈၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ်။ ၵမ်းၼႆႉ ႁဝ်းၶိုၼ်းမႃးတူၺ်းၸွမ်းငဝ်းလၢႆး ဢၼ်သူလၢတ်ႈယူႇလႄႈ တင်းဢၼ်သူႁဵတ်းၼၼ်ႉ ဢမ်ႇပိူင်ႈၵၼ်သင်ၶႃႈ။ ဢမ်ႇပိူင်ႈသင်ၵၼ် ဢၼ်ဝႃႈၼၼ်ႉ လၢတ်ႈလၢႆလၢႆ ဢမ်ႇႁဵတ်းၶႃႈ။ လၢတ်ႈယဝ်ႉ ဢမ်ႇႁဵတ်းၸွမ်းၶႃႈၼႃႇ။ ၵမ်းၼႆႉ ၼႂ်းၸႄႈဝဵင်း ဢၼ်တီႈသူၸဝ်ႈၵုမ်းၵမ်ယူႇၼၼ်ႉၼႆႉ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ယူႇငၢႆႈၵိၼ်လူမ် ယူႇၵျေႃႇၵိၼ်သႃႇၵႂႃႇၼၼ်ႉၼႆႉ မီးၼႂ်းၸႄႈဝဵင်းလႂ်ၶႃႈ။ မီးၼႂ်းၸႄႈဝဵင်းလႂ်။ ယဝ်ႉၵေႃႈ ၼႂ်းၸႄႈဝဵင်း ဢၼ်သူၸဝ်ႈယူႇၼၼ်ႉၼႆႉ သိုၵ်းဝႃႉ သိုၵ်းမၢၼ်ႈ ၸွင်ႇမီးၶႃႈၼႆႉ တဵမ်ၵႂႃႇမူတ်းၶႃႈၼႃႇ တဵမ်ၵႂႃႇမူတ်းၶႃႈ။ ဢမ်ႇလိူဝ်လႆႈသေ တီႈငဝ်ႈငုၼ်းဝၢၼ်ႈႁႆးၼႆႉ မၢၼ်ႈပေႃးႁွပ်ႈၵႂႃႇသေ ပေႃးႁဝ်းမႃးတူၺ်း တီႈငဝ်ႈငုၼ်း RCSS လႄႈ SSPP ပေႃးၼႆၸိုင် ႁဝ်းမႃးတူၺ်း ၽၢႆႇၶိုၼ်ႈယႂ်ႇႁိူဝ်ႈႁိူင်းၼႆႉၼႆႉ ႁဝ်းမႃးဢဝ်တူဝ်တႅၵ်ႈၼိူင်းမၼ်းၵူၺ်းၶႃႈ။ ယႃႇပေဝႃႈၶႃႈသေ ၼႂ်းၼႃႈတီႈငဝ်ႈၸိုင်ႈ RCSS ၼၼ်ႉၼႆႉ တိုၼ်းဢမ်ႇမီးႁိူၼ်းမၢၼ်ႈ တိုၼ်းဢမ်ႇမီးႁိူၼ်းၽူႈၶဵၼ်တႆး ဢၼ်ၼႆႉလႆႈႁၼ်တႅတ်ႈတႅတ်ႈလႅင်းလႅင်းၶႃႈ။ ၵူၺ်းၵႃႈ ၵမ်းၼႆႉ ပေႃးႁဝ်းမႃးတူၺ်းတီႈဝၢၼ်ႈႁႆး ငဝ်ႈၸိုင်ႈတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းဝၢၼ်ႈႁႆးၼႆႉ ႁိူၼ်းမၢၼ်ႈမီးၵႂႃႇသဵင်ႈၵူႈၸွၵ်း ႁွပ်ႈၵႂႃႇႁိူၼ်းၵူၼ်းလူင်ၽူႈဢွၼ်ႁူဝ်တႆးၵူႈတီႈ။ ၵူၺ်းၵႃႈ SSPP ႁိုဝ် သိုၵ်းၶူဝ်းၶဵဝ် ၽူႈဢွၼ်ႁူဝ်သိုၵ်းၶူဝ်းၶဵဝ်ၶႃႈ ဢမ်ႇလႆႈမၢပ်ႇဝႃႈ ၸၢဝ်းၶိူဝ်းမၢၼ်ႈၼၼ်ႉ ပဵၼ်ၽူႈၶဵၼ် သမ်ႉလၢတ်ႈဝႃႈ ၸၢဝ်းၶိူဝ်းမၢၼ်ႈလႄႈ တင်းၵူၼ်းသိုၵ်း SSPP ၼႆႉ ပဵၼ်ပီႈၼွင်ႉၵၼ်။ ဢၼ်ၼႆႉတႄႉ လႆႈႁၼ်တႂ်ႈတႃ တႅၵ်ႇတႅၵ်ႇလႅင်းလႅင်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁၼ်တႂ်ႈတႃ တႅၵ်ႇတႅၵ်ႇလႅင်းလႅင်းၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉၼႂ်းၸုမ်းၶူဝ်းၶဵဝ်လႄႈ ဢဝ်ဢွၵ်ႇမႃးလၢတ်ႈ ဢမ်ႇၸႂ်ႈၶႃႈ။ မၼ်းပဵၼ်မႃးပၢၼ်သိုပ်ႇပၢၼ်ယဝ်ႉ။ ၵမ်းၼႆႉ RCSS မႃးလူင်းလၢႆးမိုဝ်းၵိုတ်းတိုၵ်း NCA။ ၵမ်းၼႆႉ ဢၼ်မႃးသေႇမႃးယႃႉၵေႃႈ ပဵၼ်ၽၢႆႇ SSPP ဝႃႈပဵၼ်ၶီႈၶႃႈမၢၼ်ႈ ပဵၼ်ၶီႈၶႃႈမၢၼ်ႈ ပဵၼ်လုၵ်ႈၼွင်ႉမိၼ်းဢွင်ႇလၢႆႇ။ ၵမ်းၼႆႉ ႁဝ်းၶိုၼ်းမႃးၵႆႇတူၺ်း ၽၢႆႇတၢင်းႁွင်ႇ ဢၼ်ၼႆႉ ၽၢႆႇတၢင်းၸၢၼ်း ပဵၼ်လုၵ်ႈၼွင်ႉတပႄးမိၼ်းဢွင်ႇလၢႆႇၼၼ်ႉ ၽၢႆႇ SSPP ႁိုဝ် ၽၢႆႇသိုၵ်းၶူဝ်းၶဵဝ် လႆႈပဵၼ်လုၵ်ႈၼွင်ႉတပႄးမၢၼ်ႈမႃး တႄႇမိူဝ်ႈပၢၼ်ၶိၼ်ယုၼ်ႉ တေႃႇထိုင်ယၢမ်းလဵဝ်ၼႆႉ တိုၵ်ႉပဵၼ်ၶီႈၶႃႈမၢၼ်ႈယူႇ။ တိုၵ်ႉပဵၼ်ၵူၼ်းၸႂ်ႉလိပ်း ၸႂ်ႉႁိမ်းတိၼ်ႁိမ်းမိုဝ်းမၢၼ်ႈယူႇၼႆ။ ဢၼ်ၼႆႉ ၽၢႆႇၶၢဝ်ႇသူၸဝ်ႈ တႃမွတ်ႇႁႃႉ ဢမ်ႇၼၼ် ၽၢႆႇၶၢဝ်ႇသူၸဝ်ႈၼၼ်ႉ ဢဝ်ၶီႈတိၼ်ၵႂႃႇယတ်းဝႆႉၼႂ်းႁူဝ် ႁဵတ်းဢွၵ်းသူၶႃႈႁႃႉၼႆ ၵဝ်ၶႃႈၶႂ်ႈထၢမ်ၸိူင်ႉၼႆ။ ၼႂ်းဝၼ်းမိူဝ်ႈၼႆႉ သူမီးတပ်ႉသိုၵ်းမႃးၶၢဝ်းတၢင်း တင်ႈမႃးတပ်ႉသိုၵ်းၼႆႉ ဢၼ်ၼႂ်းမိူင်းတႆးပွတ်းႁွင်ႇႁဝ်းၼႆႉ သူပဵၼ်ၵေႃႉဢၼ်တင်ႈတပ်ႉသိုၵ်းမႃး ႁိုင်သေပိူၼ်ႈမူတ်းမူတ်း ၼႂ်းမိူင်းတႆးပတ်းပိုၼ်ႉၼႆႉ ၼႃႈ။ တင်ႈမႃးတင်ႈ ၼႂ်းမိူင်းတႆးပတ်းပိုၼ်ႉၼႆႉ ဢသၢၵ်ႈတပ်ႉသိုၵ်းသူၼၼ်ႉ ယႂ်ႇသေပိူၼ်ႈမူတ်း ၵူႈၸုမ်းၸုမ်းဢႃႈ။ ၵူၺ်းၵႃႈ ၵမ်းၼႆႉ ႁဝ်းၶိုၼ်းမႃးတူၺ်း ဢသၢၵ်ႈသိုၵ်းသူ ယႂ်ႇသေပိူၼ်ႈ ၵူႈၸုမ်းၸုမ်း ၵမ်းၼႆႉ ႁဝ်းၶိုၼ်းမႃးတူၺ်း ၼႂ်းၼႃႈတီႈသူဢုပ်ႉပိူင်ႇၼၼ်ႉ တူၵ်းတႅမ်ႇလႄႈ ၼႃႈလဵၵ်ႉသေပိူၼ်ႈ ၵူႈၸုမ်းၸုမ်းၵွၼ်ႇၶႃႈ ၼႃႈ။ ၵမ်းၼႆႉ ႁဝ်းမႃးတူၺ်းဝႃႉ UWSA တင်ႈၶၢဝ်းတၢင်းမႃး 35 ပီ ၼႂ်းၼႃႈတီႈဢုပ်ႉပိူင်ႇမၼ်းၼၼ်ႉ ၸွင်ႇလီၼႄႇ ၸွင်ႇၵတ်းယဵၼ်ၼႄႇ ၸွင်ႇၶိုၼ်ႈယႂ်ႇၼႄႇၼႆ သူၶိုၼ်းၵႂႃႇတူၺ်း သူၶိုၼ်းၵႂႃႇတူၺ်း ၼႃႈ။ ၵမ်းၼႆႉ ပေႃးၵဝ်ၶႃႈလၢတ်ႈၸိူင်ႉၼႆယဝ်ႉၼႆ ၵမ်းၼႆႉ ၼႂ်းၼႃႈတီႈသူဢုပ်ႉပိူင်ႇၼၼ်ႉၼႆႉ လွင်းလူင်းမႃးၵေႃႈ သမ်ႉတေပဵၼ်သိုၵ်းၵူဝ်းၵၢင်ႉ။ သိုၵ်းၵူဝ်းၵၢင်ႉၼႆႉ ၼႂ်းၼႃႈတီႈၶဝ်ဢုပ်ႉပိူင်ႇၵုမ်းၵမ်ၼၼ်ႉ ၵွပ်ႈသင်လႄႈ မၼ်းၶိုၼ်ႈယႂ်ႇႁိူဝ်ႈႁိူင်းမႃးႁႅင်း ၵမ်း ဝႆးပူၼ်ႉတီႈၼႃႇ။ ၵမ်းၼႆႉ သမ်ႉမႃးပဵၼ်ၸုမ်းၵျႃႇၽႅၼ်ႉ ႁိုဝ် ၸုမ်းၶႄႇ ၸိူဝ်ႉၶိူဝ်းၶႄႇ ၶိူဝ်းၼိုင်ႈ ႁဵတ်းၵၢၼ်ၵျႃႇၽႅၼ်ႉ ႁိုဝ် ႁဵတ်းၵၢၼ်မေႃလွၵ်ႇမေႃလႅၼ် ၼိူဝ်ဢွၼ်ႊလၢႆႊ ႁဵတ်းသင်လႆႈ တင်ႈမႃးပဵၼ်တိုၵ်းလူင်တိုၵ်းယႂ်ႇ ၼႂ်းၼႃႈတီႈၵူဝ်းၵၢင်ႉၵုမ်းၵမ်။ ဢၼ်ၼႆႉၵေႃႈ ႁိူဝ်ႈႁိူင်းၶႃႈ ပၢႆးဝူၼ်ႉၶဝ်။ ၵမ်းၼႆႉ လွင်းလူင်းမႃးထႅင်ႈၵေႃႈ သမ်ႉတေပဵၼ်သိုၵ်းလွႆ TNLA။ သိုၵ်းလွႆ TNLA ၼႆႉ မိူဝ်ႈတႄႇၸႃႉမၼ်း ပေႃးၼႆၸိုင် ႁဝ်းၶႃႈၶိုၼ်းမႃးထတ်းတူၺ်း မိူဝ်ႈႁႅင်းသိုၵ်းၶဝ်ပႆႇၼမ်ၼၼ်ႉၼႆႉ မိူၼ်ၸိူင်ႉၼင်ႇ သိုၵ်း SSPP ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပဵၼ်ၵူၼ်းသွၼ်ၵၢၼ် လၢႆးတိုၵ်း လၢႆးၽိုၵ်းသိုၵ်းၼၼ်ႉ ပဵၼ် SSPP ၶဝ်သွၼ်ပၼ်လႄႈ ၸွႆႈထႅမ်ၵႂႃႇ ယွၼ်းတၢင်းၸွႆႈထႅမ်တီႈဝႃႉသေ ဢဝ်မၢၵ်ႇမူႉ မၢၵ်ႇၵွင်ႈ ၸိုၼ်းယၢမ်းၸိူဝ်းၼႆႉ မႃးမွပ်ႈဢၢပ်ႈပၼ် ၸုမ်းသိုၵ်းလွႆ TNLA ႁႂ်ႈတိုၵ်း RCSS ၼႃႈ ႁႂ်ႈတိုၵ်း RCSS မိူဝ်ႈၽွင်းၼၼ်ႉ။ ၵမ်းလိုၼ်းသုတ်းမႃး ၵွပ်ႈသင်လႄႈ ၶဝ်ၶိုၼ်ႈယႂ်ႇႁိူဝ်ႈႁိူင်းမႃးဝႆးလႃႇ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ်မၼ်းလႅတ်းသႅဝ်း၊ ၽူႈဢွၼ်ႁူဝ်မၼ်းမီးပၢႆးပိင်ႇၺႃႇ၊ ၽူႈဢွၼ်ႁူဝ်မၼ်းၵတ်ႉၶႅၼ်ႇ လူင်ႉလႅၼ်ႇၵၢၼ်သိုၵ်းလႄႈၵၢၼ်မိူင်း။ ၵမ်းၼႆႉ ပေႃးၽူႈဢွၼ်ႁူဝ်မၼ်းၵတ်ႉၶႅၼ်ႇ လူင်ႉလႅၼ်ႇၵၢၼ်သိုၵ်းၵၢၼ်မိူင်းယဝ်ႉၼႆ မိူၼ်ၸိူင်ႉၼင်ႇၸုမ်း SSPP ၶူဝ်းၶဵဝ်ၼႆႉ သိုၵ်းလွႆႁဵတ်းၸိူင်ႉႁိုဝ်ႁင်းၶဝ်ၵေႃႈ ဢမ်ႇမီးတၢင်းတႃႇတေတေႃႇသူႈလႆႈၶႃႈ။ ၼႂ်းၵူၼ်းပၢၵ်ႇပၢႆၼႆႉ တႃႇ 70 ပၢႆ လူင်းႁူးလဝ် ၵွင်ၼႆႉၶႅမ်ႉၼႃႇၶႃႈ။ ပေႃးတူၺ်းၼႂ်းငဝ်းတူင်ႉလႄႈ ၼႂ်းမုၵ်ႉၸုမ်း SSPP ၼႆႉ ၵွင်ၼႆႉၶႅမ်ႉလၢႆလၢႆၶႃႈ။ ၵမ်းလိုၼ်းသုတ်းမႃး ၵူၼ်းႁဝ်းၼပ်ႉႁူဝ်ပၢၵ်ႇ ၵူၼ်းပိူၼ်ႈၼပ်ႉႁူဝ်သိပ်း ပိူၼ်ႈႁေႃႈၵူၼ်းႁဝ်းၶိုၼ်ႈၵႃးပေႃးတႅၵ်ႉ သေၵႂႃႇထွၵ်ႇလူင်းႁူးလဝ်ႈ ဢၼ်လႅတ်းၵေႃႈလွတ်ႈ ဢၼ်ငိုဝ်ႈၵေႃႈလူင်းႁူးလဝ်ႈၼၼ်ႉ။ SSPP သမ်ႉယၢမ်ႈတႅမ်ႈတၢင်ႇသေပွၵ်ႈဝႃႈ ၵူၼ်းႁဝ်းသုမ်းၵႃႈၼၼ်ႉဢိူဝ်ႈ ၵူၼ်းႁဝ်းၵႂႃႇမီးတီႈၼၼ်ႈတီႈၼႆႈဢိူဝ်ႈၼႆ သမ်ႉဢမ်ႇႁတ်းလၢတ်ႈသေပွၵ်ႈ။ ၽၢႆႇၶၢဝ်ႇ SSPP ၵေႃႈဢမ်ႇႁတ်းတႅမ်ႈတၢင်ႇသေပွၵ်ႈၶႃႈၼႃႇ။ ပေႃးၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼႆႉ လီလႆႈယုၵ်ႉယွင်ႈယူႇၶႃႈ ၸုမ်းၶူဝ်းၶဵဝ်ၼႆႉၼႆႉ ဢမ်ႇလီလႆႈယုၵ်ႉယွင်ႈသင်ၶႃႈ။ ဢမ်ႇမီးၽွၼ်းလီသင်တႃႇၵူၼ်းမိူင်းၵူႈၸၢဝ်းၶိူဝ်းၶႃႈ ၼႂ်းမိူင်းတႆးၼႆႉ။ ဢၼ်ႁဵတ်းသိုၵ်းၼၼ်ႉ မၼ်းၶၢၼ်ႉႁဵတ်းၵၢၼ်လႄႈ မၼ်းႁဵတ်းသိုၵ်းဢေႈ။ ဢၼ်မၼ်းႁဵတ်းသိုၵ်းလႄႈ မၼ်းၶၢၼ်ႉႁဵတ်းၵၢၼ် တႃႇတေမီးၶဝ်ႈမႃးၵိၼ်ၼၼ်ႉ ၼိုင်ႈ လူဝ်ႇလႆႈၵဵပ်းၶွၼ်ႇ ၵူႈလွင်ႈလွင်ႈ။ သွင် တေလႆႈၵဵပ်းၶဝ်ႈ ၵူႈႁိူၼ်း ၵူႈပီ။ ၶေႃႈထီႉသၢမ် တေလႆႈၵဵပ်းသိုၵ်း ဢဝ်မႃးႁဵတ်းလုၵ်ႈၼွင်ႉတပႄး ၶႃႈၸႂ်ႉႁိမ်းတိၼ်မၼ်းႁေ ၸႂ်ႉဢႃႇၼႃႇသိုၵ်းၼၼ်ႉ ဢဝ်ၶေႃႈဢၢင်ႈဝႃႈ ႁဵတ်းၵၢၼ်လုၵ်ႉၽိုၼ်ႉၼႆသေ သွၼ်ပၼ်လုၵ်ႈၼွင်ႉတပႄး တႃႇတေပဵၼ်ၶီႈၶႃႈ ႁပ်ႉၸႂ်ႉမၼ်းၼၼ်ႉ ၶီႈၶႃႈႁပ်ႉၸႂ်ႉၼၼ်ႉ ပဵၼ်ၸိူင်ႉၼၼ်ၵူၺ်း။ ပိူင်ပဵၼ်လွင်ႈၼႆႉၼႆႉၼႆႉ ပေႃးႁဝ်းမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼႆႉ ဢၼ်တူၵ်းတႅမ်ႇ ဢၼ်ဢမ်ႇမေႃၶိုၼ်ႈသၢင်ႈၶိုၼ်ႈသုင် ဢၼ်ဢမ်ႇမီးၶိူဝ်းမီးပေ ဢမ်ႇမီးတီႈတေယၢင်ႈၵႂႃႇၼၼ်ႉၼႆႉ ပဵၼ်ၸုမ်းၶူဝ်းၶဵဝ်ၼႆႉၵမ်းသိုဝ်ႈၶႃႈၼႃႇ၊ ပဵၼ်ၸုမ်းၶူဝ်းၶဵဝ်ၼႆႉၵမ်းသိုဝ်ႈၶႃႈ ပီႈၼွင်ႉၶဝ်။ ၶိုၼ်းဝူၼ်ႉၶိုၼ်းထတ်း လၢတ်ႈႁတ်းႁတ်း လၢတ်ႈၶႅၼ်ႇၶႅၼ်ႇ ဢၼ်ဝႃႈၼၼ်ႉ ပိူၼ်ႈလႅတ်းတႄႉ ဢမ်ႇၸႂ်ႈႁဝ်းငိုဝ်ႈဢိူဝ်ႈ ဢၼ်ၸဝ်ႈၶုၼ်သႅင်လၢတ်ႈၼၼ်ႉ မႅၼ်ႈတႄႉၶႃႈ ၼႂ်းၸုမ်းၶူဝ်းၶဵဝ်။ ၵမ်းၼႆႉ ဢၼ်ၽိုၵ်းပၼ်သိုၵ်းလွႆ ႁႄႉႁႃလၢၵ်ႈၼၢၵ်ႈၵွင်ႈၵၢင်ႇပၼ်သိုၵ်းလွႆ တႃႇတေတိုၵ်း RCSS ၼၼ်ႉ ၵမ်းလိုၼ်းသုတ်းမႃး သမ်ႉပႃးမၼ်းထႅင်ႈၸုမ်းၼိုင်ႈၶႃႈ ဢၼ်လမ်းတိုၵ်း RCSS ႁေ ဢၼ်ဢဝ်ၸၢဝ်းၶိူဝ်းဝႃႉၶဝ် ၶၢမ်ႈၶူင်းမႃး ပေႃးၸွတ်ႇတူဝ်ႈမိူင်းတႆး ပွတ်းတူၵ်းၶူင်းၼႆႉ မိူဝ်ႈလဵဝ်ၼႆႉ ပဵၼ်ၽႂ် ပဵၼ်ၵူၼ်းလူင်ၽူႈဢွၼ်ႁူဝ်မုၵ်ႉၸုမ်း SSPP ႁဝ်းၶႃႈ တင်းပိုၵ်းၸွင်ႇ ႁတ်းတွပ်ႇထဵင်ၵူၼ်းမိူင်းၵႃႈလႆႈၶႃႈႁိုဝ်။ ဢၼ်ၼႆႉၶႃႈၼႃႇ။ ၵမ်းၼႆႉ ငဝ်းလၢႆးဢၼ်တီႈသူႁဵတ်းယူႇၼႆႉသမ်ႉ ဢမ်ႇမေႃဢၢႆ သင်ဝႃႈမၼ်းပဵၼ်ၼင်ၵႂၢႆးႁႅင်ႈၵေႃႈ ၾႆးၽဝ်လႄႈ မၼ်းမႆႈလႆႈၶႃႈသူၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈလမ်းတိုၵ်းလမ်းယိုဝ်း RCSS ၼၼ်ႉၵေႃႈ ပႃးသူ ဢၼ်တၢႆၼႂ်းပၢင်တိုၵ်း ဢၼ်လႆႈလူႉသုမ်းၼႂ်းပၢင်တိုၵ်း RCSS ၵေႃႈလီ SSPP ၵေႃႈလီ ၼႂ်းမုၵ်ႉၸုမ်း SSPP ဢၼ်ပဵၼ်ပၢင်တိုၵ်းၵၼ်တင်း RCSS မိူင်းတႆးပွတ်းႁွင်ႇၼၼ်ႉ ဢၼ်ပဵၼ်လုၵ်ႈၸုမ်း SSPP ၼၼ်ႉ ဢၼ်ပဵၼ်တႆးၸႅတ်ႈၼၼ်ႉ ၵႂႃႇသွၼ်ၵၢၼ် 15 ဝၼ်းႁေ ဢဝ်ၶိုၼ်ႈၼႃႈသိုၵ်း ၶိုၼ်ႈၼႃႈသိုၵ်း ၶိုၼ်ႈဢမ်ႇလႆႈလႄႈ ၵမ်းၼႆႉ ဢၼ်ပဵၼ်ၵူၼ်းၵုမ်းၼႃႈသိုၵ်း ဢၼ်ပဵၼ်ၵူၼ်းယိပ်းၵမ်သိုၵ်း တႃႇတေဝၢင်းၽႅၼ်ၵၢၼ်ၶိုၼ်ႈတိုၵ်းၼၼ်ႉ သမ်ႉပဵၼ်ဝႃႉ UWSA။ ပွတ်းတွၼ်ႈၼၼ်ႉ ပဵၼ်ၸဝ်ႈလႂ်တႄႉၵေႃႈ ၶႃႈႁဝ်းဢမ်ႇႁူႉၶႃႈၼေႃႈ၊ ၶႃႈႁဝ်းဢမ်ႇႁူႉဝႃႈ လႆႈၵႂႃႇဢဝ်ယွၼ်းတၢင်းၸွႆႈထႅမ်တီႈသိုၵ်းဝႃႉ ယွၼ်းႁႂ်ႈသိုၵ်းဝႃႉၶၢမ်ႈၶူင်းမႃးသေ တႃႇတေမႃးလိုပ်ႈတိုၵ်း RCSS ၽၢႆႇတၢင်းၼႂ်းၸႄႈဝဵင်းၵျွၵ်ႉမႄး ၸႄႈဝဵင်းသီႇပေႃႉ ယဝ်ႉၵေႃႈ ပဵၼ်တီႈၼႂ်းၸႄႈဝဵင်းၵေးသီးၼႆႉ ႁႂ်ႈထွၼ်လူၼ်ႉပူၼ်ႉဢွၵ်ႇၵႂႃႇ ၼႂ်းၼႃႈတီႈမိူင်းတႆးပွတ်းၸၢၼ်း တင်းမူတ်းတင်းသဵင်ႈ။ ဢၼ်ၸဝ်ႈသူႉလႄႈ ၸဝ်ႈၽူင်းႁၢၼ် သရေႃးမေႃးတေႃႇဝႃႈ ဢဝ်ၵၢၼ်သိုၵ်းဢုပ်ႇၵၼ် ဢဝ်ၵၢၼ်ဢုပ်ႇၵၼ်ၼိူဝ်ၽိူၼ်ဢမ်ႇလႆႈၵေႃႈ ၸဝ်ႈၽူင်းႁၢၼ် သရေႃးမေႃးတေႃႇၵေႃႈ တေလႆႈဢဝ်ၵၢၼ်သိုၵ်းၵႄႈလိတ်ႈၵၼ်ၵႂႃႇ။ ၵမ်းၼႆႉ ၸဝ်ႈသူႉလၢတ်ႈဝႃႈ ပေႃးဝႃႈ RCSS လူင်းၵႂႃႇပွတ်းၸၢၼ်းယဝ်ႉ ဢဝ်ၵုမ်းၵမ်ၼႃႈတီႈပွတ်းၸၢၼ်းလႄႈ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ တေဢဝ်ၼႃႈတီႈပုၼ်ႈၽွၼ်း ဢဝ်ၼႃႈတီႈပုၼ်ႈၽွၼ်း တေႁႄႉၵင်ႈတူၺ်းထိုင်ပၼ် ပေႃႈမႄႈပီႈၼွင်ႉၵူၼ်းမိူင်း။ မိူဝ်ႈ RCSS ယူႇ ၸဝ်ႈသူႉႁဝ်းၶႃႈလၢတ်ႈဝႃႈ တႃႇၵူၼ်းမိူင်း တေဢမ်ႇလႆႈႁၢပ်ႇသွင်မၢတ်ႇ တေဢမ်ႇလႆႈသႂ်ႇသွင်ၵၢၼ်းၼၼ်ႉ RCSS ထုၵ်ႇလီထွႆယဝ်ႉၼႆ။ ၵမ်းၼႆႉ ပဵၼ်ၸိူင်ႉႁိုဝ်ၶႃႈ ၸဝ်ႈႁဝ်းၶဝ် ၼိုင်ႈ သိုၵ်းလွႆ၊ သွင် သိုၵ်းၶၢင်၊ သၢမ် သိုၵ်းၵူဝ်းၵၢင်ႉ၊ သီႇ သိုၵ်းဝႃႉ၊ ႁႃႈ UWSA၊ ႁူၵ်း မၢၼ်ႈ ဢၼ်ဢမ်ႇမိူဝ်းၵဵပ်းၵိၼ်ၼႂ်းမိူင်းတႆးပွတ်းႁွင်ႇၼႆႉ ၵိုတ်းသိုၵ်းမိူင်းလႃးၵူၺ်းၶႃႈ။ ပဵၼ်ၸိူင်ႉႁိုဝ်ၶႃႈ ၸဝ်ႈၶဝ် မိူဝ်ႈ RCSS ယူႇ ၸုမ်းသိုၵ်းၸိူဝ်းၼႆႉ ဢမ်ႇႁတ်းၵဵပ်းၶွၼ်ႇတီႈပေႃႈမႄႈပီႈၼွင်ႉၵူၼ်းမိူင်း။ ၵမ်းလိုၼ်းသုတ်းမႃး လိုပ်ႈလမ်း RCSS ဢွၵ်ႇပွတ်းႁွင်ႇယဝ်ႉဝႃႈ ၸဝ်ႈသူႉၶဝ် မိူၼ်ၸိူင်ႉၼင်ႇ ၸုမ်း SSPP ၶဝ် တေဢဝ်ႁူမ်ႇလူမ်ႈ လႄႈ တူၺ်းထိုင်ပၼ် ပေႃႈမႄႈပီႈၼွင်ႉၵူၼ်းမိူင်း။ ၶေႃႈၵႂၢမ်းဢၼ်ၼႆႉၵေႃႈ ပေႃးလီဢၢႆၼႆယဝ်ႉၶႃႈ။ ပေႃးဢမ်ႇၶႂ်ႈႁတ်းဢဝ်ႁူဝ်ပူဝ်ႇၶိုၼ်ႈပႃးၶႃႈဢေႃႈ။ ၵူၺ်းၵႃႈ ၽၢႆႇၶဝ်ၼႆႉ ဢမ်ႇမီးတီႈလီဢၢႆၶႃႈ။ ၵွပ်ႈပိူဝ်ႈဝႃႈ ၼင်ၼႃႈၶဝ်ၼၼ်ႉ မၼ်းယၵ်ႉဢမ်ႇမီးလိူတ်ႈယဝ်ႉၶႃႈၼႃႇ၊ မၼ်းယၵ်ႉဢမ်ႇမီးလိူတ်ႈယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလႆႈသႂ်ႇသွင်မႃႇ လႆႈႁၢပ်ႇသွင်ၵၢၼ်းၼၼ်ႉ ၵွပ်ႈသင်၊ ၵွပ်ႈဝႃႈ ၵူဝ်လႆႈသုမ်းၼႃႈတီႈမိူင်းတႆးပွတ်းႁွင်ႇ ပၼ် RCSS တင်းပိုၵ်းႁေ ၼႂ်းၵူၼ်းသိုၵ်း SSPP တေဢမ်ႇယွမ်းႁပ်ႉႁိုဝ် ဢမ်ႇၼၼ် ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP ၶဝ်တေၼႃႈတႅၵ်ႇႁိုဝ်ၼႆ ၶိုၼ်းဝူၼ်ႉလႆႈၶႃႈ။ ၵူၼ်းဢွၼ်ႇၸၼ်ႉပႃႈတႂ်ႈ ဢုပ်ႇၵၼ်ၼႆၶႃႈ မိူဝ်ႈပၢၼ်ၼၼ်ႉ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၽူင်းႁၢၼ် သရေႃးမေႃႇတေႃႇလႄႈ ၸဝ်ႈသူႉလူမ်းလူင်ၶဝ် လၢႆလႄႈထႅင်ႈလၢႆလၢႆၸဝ်ႈ ဢၼ်ၵဝ်ၶႃႈဢမ်ႇလႆႈလၢတ်ႈၸိုဝ်ႈၵေႃႈ မီးဝႆႉလၢႆလၢႆၸဝ်ႈၶႃႈ။ ၵူၺ်းၵႃႈ လၢႆလၢႆၸဝ်ႈၸႃႉ ၶဝ်ၸိူဝ်းၼႆႉ ၵိၼ်ၶဝ်ႈၵူၼ်းမိူင်းၵေႃႈ သုမ်းၶဝ်ႈဝႆႉၶႃႈ။ ဢမ်ႇႁဵတ်းသင်ပၼ်တႃႇၵူၼ်းမိူင်း ဢမ်ႇႁဵတ်းသင်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸိူဝ်းၼႆႉၼၼ်ႉ ပဵၼ်ၵၢၼ်ဢၼ်လမ်ႇလွင်ႈပုၼ်ႈတႃႇၸိူဝ်ႉၸၢတ်ႈႁႃႉ ဢမ်ႇၸႂ်ႈၵၢၼ်လမ်ႇလွင်ႈပုၼ်ႈတႃႇၵူၼ်းမိူင်းႁႃႉၼႆ ၼႂ်းဝၼ်းမိူဝ်ႈၼႆႉ လႆႈႁၼ်တႂ်ႈတႃၶႃႈလူး။ လၢႆမူႇလၢႆၸုမ်း ၵုမ်းၵမ် ယွၼ်းၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်း ၵဵပ်းသိုၵ်းတီႈၵူၼ်းမိူင်း မီးလၢႆၸုမ်းၼႆ SSPP ႁဝ်းၶႃႈ ၸွင်ႇမီးတႃၶႃႈၼႄႇ ၼႂ်းဝၼ်းမိူဝ်ႈၼႆႉ ၸွင်ႇတူၺ်းႁၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ပဵၼ်ၼမ်ႉႁူၼမ်ႉတႃလႄႈ ဢၼ်ပဵၼ်မုၵ်ႉၾႆးသုမ်ဝႆႉၼႂ်းဢူၵ်းၶဝ်ၼၼ်ႉၶႃႈၼႄႇ ၼႂ်းဝၼ်းမိူဝ်ႈၼႆႉ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၵၢၼ်ပိူင်ပဵၼ်ဢၼ်ၼႆႉ မၼ်းပဵၼ်ၵၢၼ်ပိူင်ပဵၼ်ဢၼ်တီႈဝႃႈ ႁဝ်းဢမ်ႇယွမ်းတေႃးသ ႁဝ်းဢမ်ႇယွမ်းမႃႇၼ။ ၵူၺ်းၵႃႈ ဢၼ်ႁဝ်းၵႂႃႇၸၼ်ပိူၼ်ႈမႃးၼၼ်ႉ ပိူၼ်ႈတေမႃးႁဵတ်းႁိုဝ်ႁင်းႁဝ်း ဢၼ်ဝႃႈၼၼ်ႉ သူတမ်းပွင်ႇၸႂ်တီႈၼႆႈၶႃႈၼႃႇ။ ႁဝ်းၼင်ႇၵၼ်ၽိတ်းၵၼ်ၼၼ်ႉ ႁဝ်းတင်းဢုပ်ႇၵၼ်လႆႈ။ ဢၼ်ႁဝ်းၵႂႃႇၸုင်ၸၼ်ပိူၼ်ႈႁေ ႁႂ်ႈပိူၼ်ႈမႃးၽိတ်းမႃးတိုပ်ႉ ၵူၼ်းၸိူဝ်ႉၶိူဝ်းႁဝ်းၼၼ်ႉၼႆႉ ၼႂ်းဝၼ်းမိူဝ်ႈၼႆႉ သူၸဝ်ႈၵႄႈလိတ်ႈပၼ်လႆႈၸိူင်ႉႁိုဝ်ၶႃႈ။ ၼႂ်းႁူၵ်းၸုမ်းၼႆႉ ယွၼ်းၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်း သမ်ႉတေၵဵပ်းသိုၵ်းတႅင်ႈတီႈၵူၼ်းမိူင်းႁေ ဢၼ်ၽိတ်း တၢင်းၽိတ်းဢၼ်ၼႆႉၼႆႉ မၼ်းပဵၼ်တၢင်းၽိတ်း SSPP ၵေႃႇၶိုၼ်ႈမႃးတင်းမူတ်းတင်းသဵင်ႈၶႃႈ။ ဢၼ်လုၵ်ႈလၢၼ်တႆးႁဝ်းၶႃႈ မိူင်းတႆးပွတ်းႁွင်ႇ ဢၼ်လႆႈၵဵပ်းသိုၵ်း ဢႃႇၶႃႇၶႃႇ ၶူပ်ႇတေႃႇထိုင် 13 ပီၼၼ်ႉ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉလႆႈၵႂႃႇတုင်းႁပ်ႉ ၶေႃႈၵႂၢမ်းတီႈဝႃႉဝႃႈ ပေႃးၵူၼ်းသိုၵ်းဝႃႉ UWSA တၢႆၼိုင်ႈၵေႃႉ တေလႆႈဢဝ်လုၵ်ႈဢွၼ်ႇၼႆႉ ၵႂႃႇသၢႆတႅၼ်းတၢင်ႇပၼ်သွင်ၵေႃႉ။ ဢၼ်ၼႆႉလႄႈ SSPP ၸင်ႇလႆႈမႃးၶတ်းၸႂ် တႃႇတေၵဵပ်းသိုၵ်းလုၵ်ႈဢွၼ်ႇႁေ ဢဝ်ၵႂႃႇသၢင်ႈၼီႈပၼ်သိုၵ်းဝႃႉ UWSA မိူဝ်ႈပၢၼ်တိုၵ်းလွႆႁူၼ်းႁူးသူၼ်ၼၼ်ႉၶႃႈၼႃႇ။ ၼႂ်းပၢင်တိုၵ်းလွႆႁူၼ်းႁူးသူၼ်ၼၼ်ႉ ၵွပ်ႈသင်လႄႈ ႁမ်ႉမႃးၼၼ်လႃႇၼႆ ၼႂ်းၶဝ်ၸိူဝ်းၼႆႉၼႆႉ မၼ်းတေမီးထႅင်ႈ ၽႂ်ၶႃႈလႃႇ ၼႂ်းလုၵ်ႈၸုမ်း FPNCC ဢၼ်ပဵၼ်ဝႃႉဢွၼ်ႁူဝ်ၼၼ်ႉ သမ်ႉမီးယူႇၸဵတ်းၸုမ်း။ ယဝ်ႉၵေႃႈ ဢၼ်မႃးႁူမ်ႈပွင်ထႅင်ႈႁေ တႃႇတေလိုပ်ႈတိုၵ်း RCSS ယူႇမိူဝ်ႈၽွင်းၼၼ်ႉ တေမီးမၢၼ်ႈလႄႈ သိုၵ်းၶႄႇပႅတ်ႇလၢႆ ဢၼ်ၶဝ်ႈမႃးၵဝ်းယူႇၼႂ်းမိူင်းတႆး ၽွင်းၼၼ်ႉၶႃႈၼႃႇ ၽွင်းၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ဢၢႆႈၼႆႉၵတ်ႉၶႅၼ်ႇၼႃႇဢေႈ ဢၢႆႈၼႆႉၵေႃႈလူင်ႉလႅၼ်ႇၼႃႇဢေႈ ၼႆ ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ တွင်ႉၶူၼ်ႉ ၶႂ်ႈႁၢၵ်ႇ တေႃႇထိုင်ၼႂ်းဝၼ်းမိူဝ်ႈၼႆႉၼၼ်ႉ ၵူၼ်းသိုၵ်းၶူဝ်းၶဵဝ် SSPP ပႆႇႁူႉတူဝ်သေၵေႃႉၶႃႈ။ သင်ဝႃႈပဵၼ်ၵူၼ်းတၢႆၵေႃႈ ပဵၼ်ၽဵတ်ႇပႅတ်ႈၶႃႈၼႃႇ ပဵၼ်ၽဵတ်ႇၶႃႈ ဢမ်ႇၸႂ်ႈၵူၼ်း။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇ မိူဝ်ႈၼႂ်းဝၼ်းထီႉ 11 2 လိူၼ် ပီ 2026 ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းၵူဝ်းၵၢင်ႉ MNDAA တီႉၺွပ်းပေႃႉထုပ်ႉ ပူႇၵႄႇဝၢၼ်ႈ ၼႂ်းၸႄႈဝဵင်းလႃႈသဵဝ်ႈလႄႈ သီႇပေႃႉ ဝၼ်းထီႉ 11 2 လိူၼ် ပီ 2026 သႅဝ်းႁၢၼ် ၼႂ်းၸႄႈဝဵင်းလႃႈသဵဝ်ႈလႄႈ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA မီးလွင်ႈတီႉၺွပ်း ဢဝ်တူဝ်ၽူႈၶဝ်ႈၵေႃႇမတီႇ ဢုပ်ႉပိူင်ႇဝၢၼ်ႈ ၵေႃႉၼိုင်ႈ လႄႈ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ ၵႂႃႇပေႃႉထုပ်ႉၸႅတ်ႈထၢမ် ႁၢဝ်ႈႁႅင်းဝႃႈၼႆ။ မိူဝ်ႈၼႂ်းဝၼ်းထီႉ 7 လိူၼ်ၾႅပ်ႇဝႃႇရီႇ ယၢမ်းတၢင်းၶမ်ႈ 4 မူင်း 30 မိၼိတ်ႉၼၼ်ႉ မီးၵူၼ်းသိုၵ်းၵူဝ်းၵၢင်ႉ MNDAA ၶဝ် မႃးတီႉဢဝ်တူဝ် လုင်းၸၢႆးမူၼ်း ၽူႈၶဝ်ႈၸုမ်းၵေႃႇမတီႇဢုပ်ႉပိူင်ႇဝၢၼ်ႈ ဝၢၼ်ႈပၢင်သၵ်း ဢိူင်ႇၼွင်မွၼ် ၸႄႈဝဵင်းလႃႈသဵဝ်ႈ ထိုင်တီႈႁိူၼ်းမၼ်းသေ တီႉဢဝ်ၵႂႃႇဝႃႈၼႆ။ လႆႈႁူႉဝႃႈ လွင်ႈၼႆႉ မီးၵူၼ်းသိုၵ်းႁႃႈၵေႃႉ ဢၼ်လၢဝ်းသႅင်လႄႈ လၢဝ်းဝူး MNDAA ဢွၼ်ႁူဝ်ၼၼ်ႉ ၶဝ်ႈတီႉၺွပ်း လုင်းၸၢႆးမူၼ်း ပေႃႉထုပ်ႉယဝ်ႉၵေႃႈ ဢဝ်ၵႂႃႇတီႈတပ်ႉပၢင်သဝ်းၶဝ် တၢင်းဝၢၼ်ႈၼႃးလၢင်းၼၼ်ႉဝႃႈၼႆ။ ၸွမ်းၼင်ႇ ၵူၼ်းပိုၼ်ႉတီႈၵေႃႉၼိုင်ႈ လွင်ႈၼႆႉလၢတ်ႈၼႄဝႃႈ သိုၵ်းၵူဝ်းၵၢင်ႉ MNDAA ၶဝ် မၢပ်ႇၼႄဝႃႈ လုင်းၸၢႆးမူၼ်း ၵဵပ်းၶွၼ်ႇၼႂ်းဝၢၼ်ႈသေ ပၼ်သိုၵ်းတႆးၼႆသေ ၼႆလႄႈ တီႉၺွပ်းဢဝ်ၵႂႃႇပေႃႉထုပ်ႉၸႅတ်ႈထၢမ်ၼႆဢေႃႈ။ လိူဝ်ၼၼ်ႉဢမ်ႇၵႃး ၵူၼ်းသိုၵ်း MNDAA ၶဝ် ယင်းပႆလွၵ်ႇငိူတ်ႈဝႆႉထႅင်ႈဝႃႈ ပေႃးသူၶဝ် တင်းတိုၵ်ႉသိုပ်ႇၵဵပ်းၶွၼ်ႇပၼ်သိုၵ်းတႆးထႅင်ႈၼႆ ႁဝ်းတေတီႉၺွပ်းသူတင်းမူတ်းသေ သူင်ႇၵႂႃႇတၢင်းသႅၼ်ဝီၼႆယဝ်ႉ။ ၽိူဝ်ႇၵူၼ်းပိုၼ်ႉတီႈ တီႈၼႂ်းဢိူင်ႇၼွင်မွၼ်ၶဝ် ၵႂႃႇတုၵ်းယွၼ်းထွၵ်ႇၶၢမ်ႇပၼ်ငိုၼ်း ထုတ်ႇဢဝ် ႁႂ်ႈပွႆႇပၼ်တူဝ်လုင်းၸၢႆးမူၼ်းၼၼ်ႉ သိုၵ်းၵူဝ်းၵၢင်ႉ MNDAA ယိုဝ်းၵွင်ႈလွၵ်ႇငိူတ်ႈဝႃႈ တေတီႉၺွပ်းပႃးတင်းသူၵွၼ်ႇ သူၵူၼ်းပိုၼ်ႉတီႈထႅင်ႈၵွၼ်ႇဢိူဝ်ႈ ဝႃႈၼႆ။ လိုၼ်းသုတ်းၵေႃႈ ႁႂ်ႈလုင်းၸၢႆးမူၼ်း လူင်းလၢႆးမိုဝ်းဝႆႉဝႃႈ တေဢမ်ႇပၼ်တၢင်းၸွႆႈထႅမ်တပ်ႉသိုၵ်းတႆးထႅင်ႈၼႆသေ ပေႃႉထႆႇၶႅပ်းႁၢင်ႈယဝ်ႉ။ ဝၼ်းၼၼ်ႉ ၼႂ်းယၢမ်းၶမ်ႈ သမ်လပ်းသိင်ႇ 6 မူင်း 40 မိၼိတ်ႉၼၼ်ႉ ၸင်ႇၵွႆႈၶိုၼ်းပွႆႇပၼ်လုင်းၸၢႆးမူၼ်းဝႃႈၼႆ။ မိူၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 8 လိူၼ်ၾႅပ်ႇဝႃႇရီႇ ၼႂ်းယၢမ်းၵၢင်ၼႂ် 8 မူင်းပၢႆၼၼ်ႉၵေႃႈ ၸုမ်းတပ်ႉသိုၵ်းၵူဝ်းၵၢင်ႉ MNDAA ႁႅင်းႁႃႈၵေႃႉ ဢၼ်ပၵ်းသဝ်းဝႆႉၽၢႆႇဢွၵ်ႇဝၢၼ်ႈၼႃးၼၢင်း ၸႄႈဝဵင်းသီႇပေႃႉၼၼ်ႉ ၶဝ်ႈၵႂႃႇတီႉၺွပ်းဢဝ်တူဝ် ၸၢႆးၵျေႃႇလႃႉ ပေႃႉထုပ်ႉၸႅတ်ႈထၢမ်ဝႃႈ ၽူႈဢုပ်ႉပိူင်ႇဝၢၼ်ႈၼွင်ၼွႆႉ ပဵၼ်ၽႂ်ၼႆၼၼ်ႉ ၸၢႆးၵျေႃႇလႃႉၵေႃႈလၢတ်ႈဝႃႈ ဢမ်ႇႁူႉၼႆလႄႈ ၺႃးသိုၵ်းၵူဝ်းၵၢင်ႉ တီႉၺွပ်းဢဝ်တူဝ်မၼ်းၵႂႃႇၼႆယဝ်ႉ။ ဝၢႆးသေ ၽူႈၶဝ်ႈၵေႃႇမတီႇဝၢၼ်ႈၼွင်ၼွႆႉႁႃႈၵေႃႉ ဢၼ်ဢွၼ်ၵၼ်ၵႂႃႇထွၵ်ႇၶၢမ်ႇဢဝ်ၶိုၼ်း တူဝ်ၸၢႆးၵျေႃႇလႃႉလႄႈ ယၢမ်းဝၢႆးဝၼ်း 2 မူင်း 45 မိၼိတ်ႉၼၼ်ႉ ၽၢႆႇသိုၵ်းၵူဝ်းၵၢင်ႉ MND ၸင်ႇၵွႆႈပွႆႇပၼ်ၶိုၼ်းတူဝ်ၸၢႆးၵျေႃႇလႃႉၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 11 2 လိူၼ် ပီ 2026 ၼၼ်ႉယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆး ပိူင်ပဵၼ်မႃးၸိူင်ႉၼႆၼႆႉ တီႈဢၼ်ႁဝ်းၶႃႈလီပိုင်ႈဢိင် ၵူၼ်းႁဵတ်းၵၢၼ်ပၼ်ၸုမ်းၶူဝ်းၶဵဝ် ၶူဝ်းၶဵဝ်ၸွႆႈထႅမ်ၶဝ်လႆႈဢီႈသင်။ ပေႃးၵိၼ်တႄႉပဵၼ်ၶဝ်ၵိၼ် ပေႃးတုၵ်ႉၶတႄႉသမ်ႉပဵၼ်ၵူၼ်းမိူင်း။ ဢၼ်ၼႆႉပွင်ႇဝႃႈ ၽူႈဢွၼ်ႁူဝ်မိူၵ်ႈၶႃႈ ဢမ်ႇၼၼ် ၽူႈဢွၼ်ႁူဝ်လိူင်ႇၶႃႈ။ လွင်ႈတၢင်းဢၼ်ပဵၼ်မႃးၸိူဝ်းၼႆႉ ဢမ်ႇၸႂ်ႈဝႃႈၶႃႈႁဝ်းၶႂ်ႈသႂ်ႇႁၢႆႉပၢႆသီ။ ၵူၺ်းၵႃႈ လွင်ႈလီၼႂ်းၸုမ်းၶူဝ်းၶဵဝ်ဢၼ်ဝႃႈၼၼ်ႉ မၼ်းမီးတီႈလႂ်ဢၼ်ၶႃႈႁဝ်းဢမ်ႇႁၼ်ၼႆ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ပိူင်ပဵၼ်ၸိူဝ်းၼႆႉ မၼ်းပဵၼ်ၵၢၼ်ပိူင်ပဵၼ်ဢၼ်တီႈ ႁဝ်းၶႃႈၵူၼ်းမိူင်း ဢမ်ႇမီးတီႈပိုင်ႈဢိင်ၸႂ်ယႂ်ႇလႄႈသင် ဢမ်ႇမီးၵၢၼ်ထတ်းထွင်တူၺ်း ၸွမ်းပိူင်ပဵၼ်ဢၼ်တီႈႁဝ်းၶႃႈလႆႈႁူႉလႆႈႁၼ်ၼၼ်ႉလႄႈသင် ၸိူဝ်းၼႆႉပဵၼ်မႃးဝႆႉ လွင်ႈတၢင်းဢၼ်ယၢပ်ႇၽိုတ်ႇ တီႈၵူၼ်းမိူင်းတုၵ်ႉၶယွၼ်ႉ ၸုမ်း SSPP ၶူဝ်းၶဵဝ်ၶဝ်ၼၼ်ႉ ၵမ်းသိုဝ်ႈ။ ပေႃးလၢတ်ႈၸိူင်ႉၼႆၵေႃႈ ၶဝ်ၵေႃႈ သမ်ႉတေၽိတ်းၸႂ်ၶဝ်ၼေႃႈ။ ပေႃးႁဝ်းၶႃႈဢမ်ႇလၢတ်ႈသိုဝ်ႈၼႆၵေႃႈ မိူၼ်ၸိူင်ႉၶဝ်ၼႆႉ သမ်ႉဢမ်ႇမီးဢွၵ်းဢေႃတဵမ်ထူၼ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇမီးဢွၵ်းဢေႃတဵမ်ထူၼ်ႈၼႆႉ သမ်ႉပဵၼ်ၽႂ်လႃႇပေႃးၼႆ သမ်ႉပဵၼ်ၽူႈဢွၼ်ႁူဝ်ၼႂ်းမုၵ်ႉၸုမ်း SSPP ၶဝ်ၼၼ်ႉ ၵမ်းသိုဝ်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၽုၵ်ႈၵေႃႈ ဝၼ်းထီႉ 16 မႃးၵေႃႈ တေမႃးသိုပ်ႇတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ သိုၵ်းလွႆ TNLA လႄႈ MNDAA ၶိုၼ်းမီးပၼ်ႁႃတၢင်းၽိတ်းၵၼ် တီႈၼႂ်းၸႄႈဝဵင်းၵူတ်ႉၶၢႆၼၼ်ႉထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ဢၼ်ၼႆႉသေ ၵိုတ်းလိုဝ်ႈဝႆႉ တီႈၼႆႈၵွၼ်ႇ။ ပေႃးၶၢဝ်းယၢမ်းဢၼ်တေပဵၼ်မႃးလွင်ႈလီၼၼ်ႉၼႆႉ ၶႃႈႁဝ်းၸၢႆးဝၼ်း တေၵဵပ်းဢဝ်ၶၢဝ်ႇၵူႈလွင်ႈလွင်ႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸုမ်းသိုၵ်းသွင်ၸုမ်းၼႆႉ ဢၼ်ပိူၼ်ႈဝႃႈ ပိုင်ႈႁူမ်ႈယႃႇႁၵ်းၽိူဝ် သိူဝ်ဢမ်ႇၶူပ်းၽႃႉၽႃႇ ၼႆၼၼ်ႉ မၼ်းပွင်ႇဝႃႈ သွင်ၸုမ်းၼႆႉ ၶဝ်ပိုင်ႈဢိင်မိူင်းတႆး ၵူၺ်းၵႃႈသမ်ႉႁၵ်းလင်မိူင်းတႆးၶဝ်။ ၵွပ်ႈပိူဝ်ႈၼၼ်လႄႈ ၶဝ်ၸိူဝ်းၼႆႉ တိုၼ်းမီးဝၼ်းတႃႇတေၶိုၼ်ႈယႂ်ႇႁိူဝ်ႈႁိူင်းလႆႈၶႃႈ။ ဢၼ်ၼႆႉၵေႃႈ ၽၢၵ်ႇၶႂ်ႈဝူၼ်ႉလႄႈ ၽၢၵ်ႇၶႂ်ႈၸဵၼ်းၸႃး လွင်ႈတၢင်းၶူဝ်းၶဵဝ်လႄႈ ၸုမ်းဢူၺ်းလီပွတ်းၶွင်ၶဝ်ၼၼ်ႉ ပဵၼ်မႃးၸိူင်ႉၼႆၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။